မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 21 လိူၼ်ထူၼ်ႈ 2 ပီ 2026 ၼႂ်းတွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်း ဢၼ်လိုဝ်းလင်ဝႆႉယူႇတီႈၼႂ်းမိူင်းထႆး ၽွင်းယၢမ်းမိူဝ်ႈလဵဝ်ၼႆႉ မီးမုၼ်ၸၢင်းၸဝ်ႈပႃးၼိုင်ႈၶႃႈ မီးဝႆႉၼၢင်းယိင်းသီႇၵေႃႉ မၢင်ၶၢဝ်ႇၵေႃႈဝႃႈႁူၵ်းၵေႃႉၼႆၶႃႈဢေႃႈ။ ၼိုင်ႈၼႂ်းၼၼ်ႉသမ်ႉၼႆ ပႃးၼၢင်းယိင်းၵူၼ်းမိူင်းႁူမ်ႈတုမ်ၼႆၶႃႈ။ မိူဝ်ႈဝၼ်းထီႉ 20 လိူၼ်ထူၼ်ႈ 2 ပီ 2026 ၼႆႉၶႃႈၼေႃႈ ဢိင်ၼိူဝ်သိုဝ်ႇတူင်ႇၵူၼ်းဝႃႈ ၼႂ်းတူင်ႇဝူင်းၵူၼ်းဝၢၼ်ႈၵူၼ်းမိူင်းၼႆႉၵေႃႈ ဢွၼ်ၵၼ်တၢင်ႇပိုၼ်ၽႄႈပၼ်တၢင်းႁၼ်ထိုင်တင်းၼမ်တင်းလၢႆ ပဵၼ်ၶၢဝ်ႇငၢဝ်းတီႈလိုဝ်းလင်ဝႆႉယူႇ ၽွင်းယၢမ်းမိူဝ်ႈလဵဝ်ၼႆႉၼၼ်ႉၼႆ တၢင်းၾၢႆႇၽူႈသိုဝ်ႇၶၢဝ်ႇၼႆႉၵေႃႈ လႆႈလူင်းပိုၼ်ႉတီႈၵႂႃႇတီႈဝတ်ႉတီႈၼိုင်ႈ ဢၼ်မီးဝႆႉယူႇတီႈ ၸႄႈဝဵင်းပၢင်ႇၵရူၺ်း ၸႄႈတွၼ်ႈၼူၼ်းထပူႇရီႇၶႃႈ။ လႆႈၵႂႃႇႁူပ်ႉထူပ်းႁၼ် မုၼ်ၸၢင်းၸဝ်ႈတီႈဝတ်ႉ ပႃးၼိုင်ႈၼေႃႈ ၵေႃႈၶႆႈၼႄဝႃႈ မိူဝ်ႈလဵဝ် ၸဝ်ႈၵွၼ်းဝတ်ႉ ဢမ်ႇလႆႈယူႇတီႈဝတ်ႉ ၸဝ်ႈၵႂႃႇတိုဝ်းၵမ်သိၼ်ထမ်းလႆႈ 2 ထိုင် 3 ဝၼ်း ၸိူဝ်းၼႆႉယဝ်ႉၶႃႈ။ လႄႈ လွင်ႈဢၼ်မီးၶလိပ်ႉဝီႇတီႇဢူဝ်ႇ ဢၼ်ပိုၼ်ၽႄႈၼိူဝ်သိုဝ်ႇတူင်ႇၵူၼ်း တီႈဢၼ်မီးၼၢင်းယိင်းထဵင်ၵၼ် ပေႃးယဝ်ႉၵေႃႈ ၸႂ်ႉထွႆၵႂၢမ်းလိူင်ႇၸိူင်း ဝႃႈႁင်းၵၼ် မီးၸိုဝ်ႈၸဝ်ႈၵွၼ်းဝတ်ႉမႃးၵဵဝ်ႇၶွင်ႈၸွမ်းၼၼ်ႉ ယိုၼ်ယၼ်ဝႃႈ ဢမ်ႇၸႂ်ႈလွင်ႈတႄႉ။ ၶဝ်လႅပ်ႈတေမဝ်း ႁဵဝ်ႇၵေႃႈလၢတ်ႈၵႂႃႇႁဵတ်းၸိူင်ႉၼၼ် ထဵင်ၵၼ်ၵႂႃႇႁဵတ်းၸိူင်ႉၼၼ် ႁဵတ်းႁႂ်ႈတိူဝ်ႉၶိူၵ်ႈသရေႇၼႃႈတႃလႄႈၸိုဝ်ႈသဵင် ၸဝ်ႈၵွၼ်းဝတ်ႉႁဝ်းၼႆႉ မၼ်းဢမ်ႇၸႂ်ႈလွင်ႈတႄႉၶႃႈ ၼႂ်းၶလိပ်ႉၸိူဝ်းၼၼ်ႉၼႆၶႃႈဢေႃႈ။ ၸဝ်ႈၸၢင်းပႃးၼိုင်ႈၼႂ်းဝတ်ႉတႄႉၵေႃႈ လၢတ်ႈၼႄၸိူင်ႉၼင်ႇၼႆၶႃႈ။ ၵူၼ်းဝၢၼ်ႈဢၼ်မီးႁိူၼ်းယူႇႁိမ်းႁွမ်းဝတ်ႉထႅင်ႈၵေႃႉၼိုင်ႈတႄႉၵေႃႈ လၢတ်ႈၼႄဝႃႈ ၶလိပ်ႉဝီႇတီႇဢူဝ်ႇ ဢၼ်ပိုၼ်ၽႄႈယူႇၼိူဝ်သိုဝ်ႇတူင်ႇၵူၼ်းၼၼ်ႉ ပဵၼ်လွင်ႈတႄႉဢေႃႈ။ ၼႂ်းၶလိပ်ႉဝီႇတီႇဢူဝ်ႇၼၼ်ႉတႄႉၵေႃႈ ပဵၼ်ၼၢင်းယိင်းၼေႃႈ ၼၢင်းယိင်းသွင်ၵေႃႉၶဝ်ထဵင်ၵၼ်ၼႆၶႃႈ။ ၽူႈယိင်းတီႈဢၼ်သႂ်ႇသိူဝ်ႈလၢႆးၶၢဝ်လမ်ၼၼ်ႉ ပဵၼ်မေးလူင် မီးလုၵ်ႈႁူမ်ႈၵၼ်တင်းၸဝ်ႈၵွၼ်းဝတ်ႉ။ ၼၢင်းယိင်းထႅင်ႈၵေႃႉၼိုင်ႈ ဢၼ်ၼုင်ႈသိူဝ်ႈသီလမ်ၼၼ်ႉသမ်ႉၼႆ ပဵၼ်ၼၢင်းယိင်းသၢဝ်ၵူၼ်းမိူင်းႁူမ်ႈတုမ်။ မၼ်းၼၢင်းၼၼ်ႉ မီးၼႃႈတီႈႁဵတ်းၶဝ်ႈႁဵတ်းၽၵ်းလႄႈ ပတ်းၸွမ်းဝတ်ႉၸွမ်းၵျွင်းတီႈၼၼ်ႈ ႁဵတ်းၸိူင်ႉၼႆ ယဝ်ႉၵေႃႈ တေလႆႈဝႃႈပဵၼ်မေးထႅင်ႈၵေႃႉၼိုင်ႈၶွင်ၸဝ်ႈၵွၼ်းဝတ်ႉ ၸိူင်ႉၼႆဢေႃႈ။ ၸဝ်ႈၵွၼ်းဝတ်ႉၼႆႉ လုမ်းလႃးတူၺ်းထိုင်ၶႃႈၼႃႇ ပၼ်ငိုၼ်းပၼ်တွင်း ယဝ်ႉၵူၺ်းဢမ်ႇၵႃး ယင်းပၼ်ငိုၼ်းၵွၼ်ႈၵႂႃႇႁဵတ်းႁၢင်ႈ ၵႂႃႇႁဵတ်းၶူဝ်းၼင် ဝႃႈသင်ဝႃႈၸိူင်ႉၼႆၼႆၶႃႈဢေႃႈ။ တေလႆႈဝႃႈပဵၼ်ၶလိပ်ႉဝီႇတီႇဢူဝ်ႇ တီႈဢၼ်ၶဝ်ထဵင်ၵၼ် ၶိင်ႇၶၢဝ်းယၢမ်းၵၢင်ၶိုၼ်းၼႆၶႃႈ။ ဢၼ်တၢင်းၾၢႆႇမေးလူင်ၼၼ်ႉတႄႉၵေႃႈ လႆႈႁပ်ႉႁူႉၼၼ်ႉၼႃႇၼေႃႈ ဝႃႈၸဝ်ႈၵွၼ်းဝတ်ႉၼႆႉ ဢဝ်ငိုၼ်းၼႆႉပၼ်ၼၢင်းယိင်း ၵူၼ်းမိူင်းႁူမ်ႈတုမ်ၼႆႉ ၵႂႃႇႁဵတ်းၶူဝ်းၼင်သေၵေႃႈ ဢမ်ႇႁၢၼ်ႉၸႂ်ၼၼ်ႉၼႃႇၼေႃႈ။ ႁဵတ်းသင်လႄႈပၼ်ငိုၼ်းၵွၼ်ႈၵႂႃႇႁဵတ်းၸိူင်ႉၼၼ်ၸိူင်ႉၼႆသေၵေႃႈ ထိုင်တီႈသမ်ႉပေႃးမီးလွင်ႈၽိတ်းထဵင်ၵၼ်မႃးၼႆၶႃႈ။ ယဝ်ႉၵေႃႈ ထႅင်ႈၶလိပ်ႉထႅင်ႈဢၼ်ၼိုင်ႈ သမ်ႉပဵၼ်တွၼ်ႈၵၢင်ဝၼ်း ဢၼ်ၼၼ်ႉသမ်ႉပဵၼ်ၽွင်းမေးလူင်ၼႆႉ ၵႂႃႇတီႈႁိူၼ်းၶွင်ၼၢင်းသၢဝ်ၾႃႉ ပဵၼ်မေးထႅင်ႈၵေႃႉၼိုင်ႈၶွင်ၸဝ်ႈၵွၼ်းဝတ်ႉ ဢၼ်ၼၼ်ႉၵေႃႈလႆႈႁပ်ႉငိုၼ်းမိူၼ်ၵၼ် လႆႈငိုၼ်းၵႂႃႇႁဵတ်းၼႃႈဢူၵ်းၼႆဝႃႈ။ မေးလူင်ၵေႃႉပဵၼ်မေးလူင်ၼႆႉၵေႃႈ ၶႆႈၼႄၶႃႈၼေႃႈ လွင်ႈတၢင်းပိူင်ပဵၼ်မၼ်းဝႃႈ ၸဝ်ႈၵွၼ်းဝတ်ႉၼႆႉ ၶဝ်မီးလုၵ်ႈႁူမ်ႈၵၼ်ယဝ်ႉၼႃႇ ၵူၺ်းၵႃႈဝႃႈ ယင်းတိုၵ်ႉၵႂႃႇဢုပ်ႇမေးယႃႈၼၢင်းယိင်းထႅင်ႈတၢင်ႇၵေႃႉ ၸိူင်ႉၼႆၶႃႈၼႃႇ။ ႁူပ်ႉထူပ်းႁၼ်ၼၢင်းယိင်းၵူၼ်းမိူင်းႁူမ်ႈတုမ် ဢၼ်မႃးႁဵတ်းၼႃႈတီႈပုၼ်ႈၽွၼ်း ႁဵတ်းၶဝ်ႈႁဵတ်းၽၵ်း ၵႂႃႇပတ်းၽဵဝ်ႈ ၼႂ်းဝတ်ႉၼႂ်းႁၢင်ႈၼႆႉၵေႃႈ ဢဝ်မႃးႁဵတ်းပဵၼ်မေးၼေႃႈ။ ၵမ်းၼၼ်ႉၵေႃႈ သမ်ႉၵႂႃႇၸမ်ၸႂ်ၵၼ်ထႅင်ႈ ၼၢင်းယိင်းထႅင်ႈၵေႃႉၼိုင်ႈ ၼၢင်းသၢဝ်ၾႃႉ ဢဝ်ၼၼ်ႉၵေႃႈ ဢဝ်မႃးႁဵတ်းပဵၼ်မေးထႅင်ႈ။ ဢၼ်တႄႉမၼ်း ၼၢင်းသၢဝ်ၾႃႉၼၼ်ႉၵေႃႈ သမ်ႉပေႃးမီးၽူဝ်ပဵၼ်ၶွင်တူဝ်ၸဝ်ႈၵဝ်ႇယူႇယဝ်ႉ။ ပေႃးယဝ်ႉၵေႃႈ သမ်ႉဢဝ်ငိုၼ်းၼႆႉပၼ် ဢဝ်ငိုၼ်းၵေႃႈ ဢဝ်ငိုၼ်းပၼ်ၼၢင်းသၢဝ်ၾႃႉၼႆႉၶႃႈၼႃႇ ၵႂႃႇႁဵတ်းၼႃႈဢူၵ်း ႁဵတ်းၸိူင်ႉၼႆၶႃႈဝႃႈၼႆ။ ၵေႃႉပဵၼ်မေးလူင်ၼႆႉၵေႃႈ ၶႂ်ႈႁႂ်ႈတင်းမႄႈၶွင်မႄႈဝႃႈ မႄႈၽူဝ်ဝႃႈ ၵူၼ်းၼႂ်းၼႃႈႁေႃတေႃႇႁိူၼ်းၶွင်ၼၢင်းသၢဝ်ၾႃႉၼၼ်ႉ လႆႈႁပ်ႉႁူႉၸွမ်းလွင်ႈတၢင်းဢၼ်လႆႈၵိူတ်ႇၶိုၼ်ႈၼႆႉ ႁဵတ်းၸိူင်ႉၼႆႁဵဝ်ႇၵေႃႈ ထိုင်တီႈလႆႈၵႂႃႇဢုပ်ႇၵႂႃႇဢူဝ်းၵႂႃႇ ဝႃႈၵႂႃႇႁင်းၵၼ် ႁဵတ်းၸိူင်ႉၼႆၼႃႇၼေႃႈ။ ပေႃးယဝ်ႉၵေႃႈ ၶႂ်ႈႁႂ်ႈၵူတ်ႇထတ်းပႃးလွင်ႈငိုၼ်းၼေႃႈ ငိုၼ်းဝတ်ႉၵျွင်း တီႈဢၼ်လႆႈမႃး တီႈဢၼ်ၵူၼ်းဝၢၼ်ႈၵူၼ်းမိူင်းပိူၼ်ႈမႃးလူႇမႃးတၢၼ်းၼၼ်ႉ လႆႈယူႇမွၵ်ႈ 1 လၢၼ်ႉဝၢတ်ႇ ၸိူင်ႉၼႆ။ ၵူၺ်းၵႃႈဝႃႈ ဢၼ်တႄႉတႄႉမၼ်းၼႆႉ ငိုၼ်းၶဝ်ႈဝတ်ႉ 300,000 ၵႃႈၼၼ်ႉၵူၺ်း ထႅင်ႈ 700,000 ၼႆႉ လူတ်းသမ်ႉႁၢႆၵႂႃႇလၢႆလႃႇၼႆ ၵူၼ်းဝၢၼ်ႈပိူၼ်ႈၵေႃႈ မီးလွင်ႈဢၼ်ထၢင်ႇထိူမ်ယူႇ ၸိူင်ႉၼႆၶႃႈဢေႃႈ။ ၵမ်းၼႆႉ ၽူႈသိုဝ်ႇၶၢဝ်ႇၵေႃႈလၢတ်ႈဝႃႈ ၵူၼ်းဝၢၼ်ႈယင်းဢမ်ႇပေႃးၶႂ်ႈယုမ်ႇၼၼ်ႉၼႃႇၼေႃႈ လွင်ႈတၢင်းတီႈဢၼ်ၵိူတ်ႇၶိုၼ်ႈၼႆႉ ဢွၼ်ၵၼ်ၵႂၢင် ဢွၼ်ၵၼ်ဝူၼ်ႉ ဢွၼ်ၵၼ်ပၵ်းတႃပႂ်ႉတူၺ်းယူႇၼၼ်ႉၼႃႇၼေႃႈ။ ယွၼ်ႉၵွပ်ႈပိူဝ်ႈဝႃႈ မိူဝ်ႈၵႃႈၵွၼ်ႇပူၼ်ႉမႃးၼႆႉ လႆႈႁၼ်ဝႃႈ ၸဝ်ႈၵွၼ်းဝတ်ႉၼႆႉ မီးၾိင်ႈယၢမ်ႈတီႈလီဝႃႈ မီးၼမ်ႉၸႂ်လီ မေႃဢုပ်ႇမေႃဢူဝ်း မေႃတူင်ႉတၵ်ႉၵူၼ်းဝၢၼ်ႈ ႁဵတ်းၸိူင်ႉၼႆ။ သင်ဝႃႈပဵၼ်လွင်ႈတႄႉတႄႉၵေႃႈၼႆ ၵူၼ်းဝၢၼ်ႈတႄႉၵေႃႈ တေလႆႈဝႃႈ မူတ်းသတ်ႉထႃးယဝ်ႉ ၸိူင်ႉၼႆၶႃႈ။ လႄႈၵေႃႈ ၶႂ်ႈႁႂ်ႈႁွင်ႈၵၢၼ်ၾၢႆႇ ၾၢႆႇၵဵဝ်ႇၶွင်ႈၼႆႉၶႃႈ ၶႅၼ်းတေႃႈ မႃးထတ်းထွင် မႃးႁႃၶေႃႈမုၼ်း မႃး မိူၼ်ၸိူင်ႉဝႃႈ မႃးထတ်းတူၺ်းသေၵမ်းၼၼ်ႉၼေႃႈ ဝႃႈလွင်ႈတၢင်းတႄႉတႄႉယဝ်ႉၼႆႉ မၼ်းပဵၼ်ဢီႈသင်တႄႉတႄႉ ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၶႃႈဢေႃႈ။ ၵမ်းၼႆႉ ၶၢဝ်းယၢမ်းသိုပ်ႇမႃးၶႃႈ ၵေႃႈမီးၵူၼ်းဝၢၼ်ႈဢၼ်ယူႇႁိမ်းႁွမ်းဝတ်ႉၼၼ်ႉၼႃႇ သူင်ႇၶလိပ်ႉဝီႇတီႇဢူဝ်ႇမႃးပၼ်ၽူႈသိုဝ်ႇၶၢဝ်ႇထႅင်ႈ။ ၼႂ်းၶလိပ်ႉဝီႇတီႇဢူဝ်ႇၼၼ်ႉၵေႃႈ ပဵၼ်ၶလိပ်ႉဝီႇတီႇဢူဝ်ႇတီႈမီးလွင်ႈဢုပ်ႇဢူဝ်းၵၼ် ဝူင်ႈၵၢင် ၸဝ်ႈၵွၼ်းဝတ်ႉ လႄႈတင်း သီၵႃးပွင်း ၵေႃႈပဵၼ်မေးလူင်ၼၼ်ႉၼႃႇၼေႃႈ။ ပေႃးယဝ်ႉၵေႃႈ မီးလွင်ႈဢုပ်ႇဢူဝ်းၵၼ်ဝႃႈသင်ဝႃႈ ႁဵတ်းၸိူင်ႉၼႆ ထဵင်ၵၼ်ၵႂႃႇထဵင်ၵၼ်မႃး ႁႅင်းတႄႉၶႃႈၼေႃႈ။ ပိူင်လူင်မၼ်းတႄႉၵေႃႈ ထဵင်ၵၼ်လွင်ႈမႄႈယႃႈၼၢင်းယိင်းၼၼ်ႉၼႃႇၼေႃႈ။ မိူၼ်ၸိူင်ႉဝႃႈ ႁဵတ်းသင်လႄႈသူၵႂႃႇၵဝ်းမႄႈယႃႈၼၢင်းယိင်းထႅင်ႈ ႁဵတ်းသင်လႄႈၵႂႃႇပၼ်ငိုၼ်းၶဝ်ဝႃႈသင်ဝႃႈၸိူင်ႉၼႆ ႁဵတ်းသင်လႄႈၵႂႃႇၼွၼ်းၸွမ်းၽူႈယိင်းတၢင်ႇၵေႃႉတၢင်ႇၵူၼ်းထႅင်ႈ ႁဵတ်းသင်လႄႈဢမ်ႇၼွၼ်းတီႈၵုတီႇ တီႈဝတ်ႉတီႈၵျွင်း ႁဵတ်းသင်လႄႈလွမ်ၵႂႃႇမီးၽူႈယိင်းထႅင်ႈဝႃႈသင်ဝႃႈ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ဢေႃႈ ယဝ်ႉၵေႃႈလႆႈႁူႉထႅင်ႈဝႃႈ ဢၼ်ပဵၼ်ၸဝ်ႈၵွၼ်းဝတ်ႉၼႆႉ ဝႃႈႁႂ်ႈႁူပ်ႉထူပ်းႁၼ်ၼၢင်းယိင်းတၢင်ႇၵေႃႉတၢင်ႇၵူၼ်းထႅင်ႈၵေႃႈ ဢမ်ႇပေႃးသူၼ်ၸႂ်မေးလူင် မိူၼ်ၸိူင်ႉဝႃႈဢွၵ်ႇယၢၼ်ႁၢင်ႇမေးလူင်ပႅတ်ႈႁႂ်ႈၼႆႉ ၵေႃႈပဵၼ်မေးလူင်ၵေႃႈ ဢမ်ႇႁၢၼ်ႉၸႂ်တွၼ်ႈၼႆႉပႃး ႁဵတ်းၸိူင်ႉၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ ၸွမ်းၼင်ႇတီႈလႆႈႁပ်ႉႁူႉၶေႃႈမုၼ်းၽွင်းယၢမ်းမိူဝ်ႈလဵဝ်ၼႆႉတႄႉၵေႃႈ လႆႈႁူႉဝႃႈ ၸဝ်ႈၵွၼ်းဝတ်ႉ ပႃးၼႆႉၼႆႉၶႃႈၼႃႇ မီးၽူႈယိင်းဝႆႉယူႇသီႇၵေႃႉၼႆၶႃႈဢေႃႈ။ ၼိုင်ႈၼႆႉတႄႉၵေႃႈ သီၵႃးပွင်း ပဵၼ်မေးလူင်ၼေႃႈ၊ သွင်ၼႆႉပဵၼ်သီၵႃးၵွၼ်းၶႃႈ။ ဢၼ်ၼႆႉႁမ်ႉ ပဵၼ်ယၢတ်ႈယူမ်း ပဵၼ်ၶဝ်ႁွင်ႉဝႃႈၸိူင်ႉ တၵႃႇသတ်ႉထႃးၼေႃႈ။ သၢမ်ၼႆႉႁမ်ႉပဵၼ်သီၵႃးသႄႇ ဢၼ်ၼႆႉပဵၼ်ၵူၼ်းမိူင်းႁူမ်ႈတုမ်ၶႃႈ ႁဵတ်းၼႃႈတီႈပုၼ်ႈၽွၼ်း ပဵၼ်မႄႈၶူဝ်း ပဵၼ်ၵူၼ်းပတ်းၽဵဝ်ႈၸွမ်းဝတ်ႉၸွမ်းၵျွင်း ႁဵတ်းၸိူင်ႉၼႆၼႆၶႃႈၼႆႉၼႃႇ။ ပီႈၼွင်ႉၶႃႈ မၢင်ၸိူဝ်းၵေႃႈ တေထၢမ်ဝႃႈ ပဵၼ်ၸၢဝ်းၶိူဝ်းသင်ၶႃႈ ပဵၼ်ၵူၼ်းမိူင်းႁူမ်ႈတုမ်ၼႆၼႆႉ။ ၼႂ်းၶၢဝ်ႇၼႆႉတႄႉၵေႃႈ ပိူၼ်ႈၵေႃႈဢမ်ႇတႅမ်ႈဝႆႉတႅၵ်ႇလႅင်းၶႃႈၼေႃႈ၊ ၸိုဝ်ႈၵေႃႈ ပိူၼ်ႈဢမ်ႇတႅမ်ႈဢွၵ်ႇၶႃႈၼႃႇ။ ယွၼ်ႉၵွပ်ႈပိူဝ်ႈဝႃႈ မၼ်းပဵၼ်ၶၢဝ်ႇငၢဝ်းၸိူင်ႉၼႆလႄႈ ပိူၼ်ႈၵေႃႈသႂ်ႇပၼ်ၸိုဝ်ႈလဵၼ်ႈ ႁဵတ်းၸိူင်ႉၼၼ်ၵူၺ်းၼႆၶႃႈ။ သီႇၼႆႉတႄႉၵေႃႈ ပဵၼ်သီၵႃးၾႃးၼႆၶႃႈၼေႃႈ။ ဢၼ်ၼႆႉတႄႉၵေႃႈ ပဵၼ်ၼၢင်းယိင်းဢၼ်ယူႇႁိမ်းဝတ်ႉ ပဵၼ်ၵူၼ်းတီႈဢၼ်မီးႁိူၼ်းယူႇႁိမ်းႁွမ်းဝတ်ႉ ႁဵတ်းၸိူင်ႉၼႆၶႃႈ။ ၽူႈယိင်းတင်းသီႇၵေႃႉၼႆႉ ၶဝ်ၵေႃႈ တေလႆႈဝႃႈၸိူင်ႉႁိုဝ် လႆႈႁပ်ႉလွင်ႈၸွႆႈထႅမ်တၢင်းၵၢၼ်ငိုၼ်း မိူၼ်ၼင်ႇၸဝ်ႈၵွၼ်းဝတ်ႉၼႆႉၵေႃႈ ပၼ်ငိုၼ်းပၼ်တွင်းဝႃႈ ပေႃးလူဝ်ႇငိုၼ်းၵေႃႈ ႁဵတ်းႁၢင်ႈႁဵတ်းၽၢင်ၵေႃႈ ပၼ်ဝႃႈသင်ဝႃႈ ၸိူင်ႉၼႆၼႆၶႃႈဢေႃႈ။ ၵူၺ်းၵႃႈဝႃႈ ၸိူင်ႉႁိုဝ်ၵေႃႈလီၼေႃႈ မိူဝ်ႈလဵဝ်တႄႉၵေႃႈ လူဝ်ႇလႆႈပႂ်ႉထွမ်ႇတင်းၸဝ်ႈၵွၼ်းဝတ်ႉထႅင်ႈၵမ်းၼိုင်ႈ ဝႃႈ ၸဝ်ႈၵွၼ်းဝတ်ႉသမ်ႉ တေလၢတ်ႈၸိူင်ႉႁိုဝ် တေသပ်းလႅင်းၼႄလွင်ႈၼႆႉၸိူင်ႉႁိုဝ် ပဵၼ်လွင်ႈတႄႉႁႃႉ ဢမ်ႇၸႂ်ႈလွင်ႈတႄႉႁႃႉ ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ ဢေႃႈၶႃႈ ၶေႃႈမုၼ်းတွၼ်ႈၼႆႉၶႃႈ ႁဝ်းၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇထႆးရတ်ႉ ဢွၵ်ႇဝႆႉၼႆၶႃႈၼေႃႈ။ ဢၼ်ၼႆႉပဵၼ်ႁွင်ႈၵၢၼ်ၶၢဝ်ႇယႂ်ႇ ဢွၵ်ႇဝႆႉၶႃႈၼေႃႈ ပီႈၼွင်ႉႁဝ်းၶႃႈ။ ဢေႃႈ လွင်ႈတၢင်းမၼ်းၼႆႉတႄႉၵေႃႈ ပဵၼ်ဝႆႉႁဵတ်းၸိူင်ႉၼႆယဝ်ႉၼႆၶႃႈၼႃႇ။ ဢမ်ႇဝႃႈတေပဵၼ်သိုဝ်ႇၶၢဝ်ႇထႆးရတ်ႉ ဝႃႈသိုဝ်ႇၶၢဝ်ႇဢမရိၼ်းၶႃႈၼေႃႈ သိုဝ်ႇၶၢဝ်ႇယႂ်ႇယႂ်ႇၼႂ်းမိူင်းထႆးၵေႃႈ ဢွၵ်ႇယဝ်ႉႁဵတ်းၼႆလႄႈ မၼ်းပဵၼ်ၶၢဝ်ႇငၢဝ်းတီႈလိုဝ်းလင်ဝႆႉယူႇ ၼင်ႇႁိုဝ်ၼႂ်းတူင်ႇဝူင်းႁဝ်းၶႃႈၼႆႉၵေႃႈ သမ်ႉပေႃးၸၢင်ႈလႆႈႁပ်ႉႁူႉပႃးၼၼ်ႉၶႃႈၼႆၵေႃႈ လႆႈဢဝ်မႃးသိုပ်ႇပိုၼ်ၽႄႈၼႆၶႃႈၼေႃႈ။ ဢၼ်လီတူၵ်းဢူၵ်းတူၵ်းၸႂ်ၼႃႇၼႆႉတႄႉၵေႃႈ ႁမ်ႉပႃးၼၢင်းယိင်းၵူၼ်းမိူင်းႁူမ်ႈတုမ်ႁဵတ်းၼႆၼႆႉၼေႃႈ ပီႈၼွင်ႉႁဝ်းၶႃႈၼႃႇ။ ပေႃးမႃးထွမ်ႇၶၢဝ်ႇငၢဝ်းၸိူင်ႉၼႆၼႆႉ ပီႈၼွင်ႉၶႃႈ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ယုမ်ႇယမ်ဝႃႈ တၢင်းမိူင်းႁဝ်းတႄႉၵေႃႈ လႅပ်ႈမီးၶႃႈယူႇၼေႃႈ လွင်ႈၸိူင်ႉၼႆတႄႉ။ မိူင်းထႆးတႄႉၵေႃႈ ၵႆႉၵႆႉငိၼ်းၶၢဝ်ႇၶႃႈၼေႃႈ ၶၢဝ်ႇငၢဝ်းၸိူင်ႉၼႆၼႆႉၶႃႈၼႃႇ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ၶေႃႈမုၼ်းလႄႈ တၢင်းၶႅပ်းႁၢင်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇထႆးရတ်ႉလႄႈ ႁွင်ႈၵၢၼ်ၶၢဝ်ႇဢမရိၼ်းထီႇဝီႇ ဢွၵ်ႇဝႆႉၶႃႈ။ ဢေႃႈ ယိၼ်းၸူမ်းယႂ်ႇၼမ်ၶႃႈ။ မႂ်ႇသုင်ၶႃႈ။